မႂ်ႇသုင်ၶႃႈ မိူဝ်ႈၼႆႉၶဝ်ႈမႃးႁဝ်းထူပ်းၶႃႈ ၸၢႆးပဝ်ႇလႅင်း ၼႆၶႃႈၼေႃႈ။ ၸၢႆးပဝ်ႇ မိူဝ်ႈၼႆႉၶႃႈႁဝ်း ၸၢႆးပဝ်ႇလႅင်းၵေႃႈ တေမီးတင်းႁူဝ်ၶေႃႈ ဢၼ်လႆႈၸိုဝ်ႈဝႃႈ ထၢဝ်းဝဵတ်ႉသၼ်လွႆ ၼႆၶႃႈၼေႃႈ။ ဢၼ်ၽြႃးပဵၼ်ၸဝ်ႈလူင်းမႃးသႃႇသူမ်ပႃႇရမီႇ ၸၢတ်ႈလိုၼ်းသုတ်း ၼႆၶႃႈၼေႃႈ။ ၸၢတ်ႈၼႆႉၶွမ်ႇပၢတ်ႇယဝ်ႉ ၼႆၶႃႈၼေႃႈ။ ၸၢတ်ႈၼႆႉတႄႉ တေလႆႈသလႃႇၵူႈမဵဝ်း ၼႆၶႃႈၼေႃႈ။ တေလႆႈလူႇပႅတ်ႈၵူႈမဵဝ်း ၼႆၶႃႈၼေႃႈ။ ဢၼ်မီးယူႇၼႂ်းတူဝ်ၼႆႉ တေလႆႈလူႇပႅတ်ႈသဵင်ႈသဵင်ႈၶႃႈၼေႃႈ။ ၸၢတ်ႈၼႆႉၶႃႈၼေႃႈ။ မိူဝ်ႈၼၼ်ႉၶႃႈဝႃႈ ၽြႃးပဵၼ်ၸဝ်ႈလူင်းမႃးတေသၼ်ထေႇၼႂ်း ၸဝ်ႈၼၢင်းမႁဵၼ်သီႇၶႃႈဝႃႈ။ ၽိူဝ်ႇမႃးတေသၼ်ထေႇယဝ်ႉၼႆၵေႃႈ ၵမ်းၼႆႉ ၸဝ်ႈၼၢင်းၽိူဝ်ႇတွင်ႉယဝ်ႉၵေႃႈၼႆၵေႃႈ ယူႇယူႇသမ်ႉၶႂ်ႈႁဵတ်းတၢင်းလီၵုသူဝ်ႇၶႃႈဝႃႈ။ ႁဵတ်းလူင်း ႁဵတ်း ၸႅၵ်ႇၶဝ်ႈၼမ်ႉတၢင်းၵိၼ်ၶႃႈၼေႃႈ၊ ၸႅၵ်ႇၵူၼ်းၵႂႃႇၵူၼ်းမႃး ၸိူဝ်းၼႆႉ ၸႅၵ်ႇမူတ်းမူတ်းၶႃႈဝႃႈၼေႃႈ။ ၵမ်းၼႆႉ မႃးႁဵတ်းတီႈဢွင်ႈတီႈႁေၼႆၵေႃႈ ၸႅၵ်ႇၶဝ်ႈၸႅၵ်ႇၼမ်ႉၶႃႈၼေႃႈ။ ၸႅၵ်ႇ တေႃႇပေႃးၵိူတ်ႇလူၵ်ႈၶႃႈဝႃႈ၊ တေႃႇပေႃးမီးထၢဝ်းဝဵတ်ႉသၼ်လွႆ။ ၽိူဝ်ႇထၢဝ်းဝဵတ်ႉသၼ်လွႆ ၵေႃႈယႂ်ႇၶိုၼ်ႈမႃးယဝ်ႉၶႃႈဝႃႈ။ ၽိူဝ်ႇၵေႃႈယႂ်ႇၶိုၼ်ႈမႃးယဝ်ႉၵေႃႈ ဢၼ်ၼႆႉၵေႃႈၶႂ်ႈၸႅၵ်ႇဝႃႈ။ ၽိူဝ်ႇၵေႃႈယႂ်ႇၶိုၼ်ႈမႃး ၶႂ်ႈႁဵတ်းလူင်းထၢၼ်းၼေႃႈ၊ ႁဵတ်းဢွင်ႈတီႈဢၼ်ၸႅၵ်ႇၸၢႆႇပၼ်ၵူၼ်းၵႂႃႇၵူၼ်းမႃးၼၼ်ႉၶႃႈၼေႃႈ။ ၽိူဝ်ႇၵမ်းၼႆႉႁေၼႆၵေႃႈ ၸႅၵ်ႇၸိူင်ႉႁိုဝ်ၵေႃႈ ၸႅၵ်ႇဢမ်ႇဢိမ်ႇၸႂ်လႆႈၼႆဝႃႈ၊ ၸႅၵ်ႇၸိူင်ႉႁိုဝ်ၵေႃႈ ဢမ်ႇပိူဝ်ႇဢမ်ႇတၢၼ်ႇၶႃႈဝႃႈ။ ၸႅၵ်ႇ ၽႂ်မႃးယွၼ်းၵေႃႈ ပၼ်မူတ်း ပၼ်မူတ်း ပၼ်မူတ်းၶႃႈဝႃႈၼေႃႈ။ ၶိုဝ်းပႃႇရမီႇၵူၼ်းတဵမ်ၶႃႈၼေႃႈ။ ၵေႃႈမႆႈၸႅၵ်ႇၶႃႈ ၵေႃႈဢမ်ႇႁူႉတၵ်းဢိမ်ႇၸႂ်ၶႃႈၼေႃႈ၊ ဢမ်ႇႁူႉဢိမ်ႇၼႆၶႃႈဝႃႈ။ ၽိူဝ်ႇၵမ်းၼႆႉ မီးဝၼ်းၼိုင်ႈဝႃႈ ဢဝ်ၶမ်းတႃႇ 30 ၶႃႈဝႃႈ၊ 30 ၵူၼ်းၶႃႈၼႃႇၼေႃႈ၊ 30 ၵူၺ်ၶႃႈၼေႃႈ၊ 30 ၵူၺ် ၶမ်းထႅင်ႈ 30 ၵူၺ်ၶႃႈဝႃႈ။ ၵမ်းၼႆႉ ၶမ်းထႅင်ႈ သႅင်ထႅင်ႈ 30 ၶႃႈဝႃႈ။ ဢဝ်မႃးၸႅၵ်ႇၵူၼ်းဝၢၼ်ႈၵူၼ်းမိူင်းၶႃႈဝႃႈ။ ၸႅၵ်ႇႁဵတ်းၸိူင်ႉႁိုဝ်ၵေႃႈ ၸႅၵ်ႇဢမ်ႇဢိမ်ႇလႆႈၶႃႈဝႃႈၼေႃႈ။ ဢမ်ႇႁူႉသိုၵ်းဝႃႈ လီဝိူဝ်ႇလီၸၢၼ်ႈၶႃႈၼႃႇၼေႃႈ။ ၸႅၵ်ႇၵေႃႈ ၸႅၵ်ႇဢမ်ႇသုတ်းဢမ်ႇသဵင်ႈၶႃႈဝႃႈ။ မီးဝၼ်းၼိုင်ႈ သမ်ႉမီးၽၢမ်းဝႃႈၶႃႈဝႃႈ၊ မီးၽၢမ်းမႃးယွၼ်းၸၢင်ႉၽိူၵ်ႇၶႃႈဝႃႈ။ ၸၢင်ႉၽိူၵ်ႇၼႆႉ သမ်ႉပဵၼ်ၸၢင်ႉၵူႈဝၢၼ်ႈၵူႈမိူင်းၶႃႈဝႃႈ။ ၸၢင်ႉၵူႈဝၢၼ်ႈၵူႈမိူင်း ထၢဝ်းဝဵတ်ႉသၼ်လွႆၵေႃႈ ပၼ်လူင်းၵႂႃႇမူတ်းၶႃႈဝႃႈၼၼ်ၼႃႇ၊ ပၼ်လူင်းၵႂႃႇမူတ်းႁေယဝ်ႉၼႆၵေႃႈ ၵမ်းၼႆႉသမ်ႉ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်း ၾူၼ်ၵေႃႈဢမ်ႇတူၵ်းဝႃႈ ထၢဝ်းဝဵတ်ႉသၼ်လွႆၼႆႉ ၸၢင်ႉၽိူၵ်ႇ ၸၢင်ႉၵူႈဝၢၼ်ႈၵူႈမိူင်းၼႆႉ ဢဝ်ပၼ်ပိူၼ်ႈၼႆႉ ဢမ်ႇလီၼႆ ၼႆၶႃႈဝႃႈၼေႃႈ။ ဢၼ်ၼၼ်ႉ မၼ်းပဵၼ်ဢမ်ႇၸႂ်ႈၶွင်ၸဝ်ႈႁဝ်းၵေႃႉလဵဝ်လူးၼႆဝႃႈ၊ ပဵၼ်ၶွင်ၵူၼ်းတင်းမိူင်း လူဝ်ႇလႆႈလမ်းပႅတ်ႈ ၼႆၶႃႈဝႃႈၼေႃႈ။ လင်ၸၢၵ်ႇၼၼ်ႉၵေႃႈ ၵေႃႈပွင် ၵေႃႈလၢတ်ႈ ၵေႃႈတိူင်ႇတီႈၶုၼ်ႁေႃၶမ်းၶႃႈဝႃႈ၊ တိူင်ႇတီႈၶုၼ်ႁေႃၶမ်း ၸဝ်ႈသၵ်ႉသႆးၼၼ်ႉၵေႃႈ လမ်းပႅတ်ႈလုၵ်ႈမၼ်းၸဝ်ႈၶႃႈဝႃႈၼေႃႈ။ ၵေႃႈယူႇႁိမ်းလွႆၶၼ်ႇထမၢတ်ႈၶႃႈၼေႃႈ၊ တီႈဢၼ်ပိူၼ်ႈၵႂႃႇၼင်ႈၶႅင်ႈၶမ်တြႃးၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးမွၵ်ႈၼႆႉၵူၺ်းၵွၼ်ႇၶႃႈၼေႃႈ ၵူႈၵေႃႉၶႃႈၼေႃႈ။ တေယုတ်းဝႆႉတႄႇပဵင်းထဝ်ႈၼႆႉၼႆၶႃႈၼေႃႈ။ ပေႃးမူႇၽုၵ်ႈမႃး တေၵႂႃႇဢဝ်မႃးပႅင်ႇပၼ်ၵၼ်ထႅင်ႈၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈၼေႃႈ။ ၶႃႈမီးလၢႆႉသူတ်းၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူၸဝ်ႈႁၼ်ရူပ်ႉၽၢပ်ႈၶႃႈ ပဵၼ်ဝူင်း ပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်ထိူင်းၼႆၶႃႈၼေႃႈ။ ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၶႃႈ။ ၽၢၵ်ႇတိတ်းတၢမ်းၶႃႈ တၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈ ပဵၼ်လိၵ်ႈတႆးၼႆၶႃႈၼေႃႈ၊ ၸၢႆးပဝ်ႇလႅင်းၵူၺ်းၶႃႈၼေႃႈ။ တၢင်းတိၵ်ႉတွၵ်ႉၶႃႈ သမ်ႉပဵၼ်ၸၢႆးပဝ်ႇလႅင်းမိူၼ်ၵၼ်ၵူၺ်းၶႃႈၼေႃႈ။ ပဵၼ်လိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ တၢင်းယူႇထုပ်ႉ သမ်ႉပဵၼ်ဝႆႉၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ၸၢႆးပဝ်ႇလႅင်းၵူၺ်းၶႃႈၼေႃႈ ၵူႈၵေႃႉၶႃႈၼေႃႈ။